ႁႃလဵင်ႉလုၵ်ႈၼႆႉ ဢမ်ႇငၢႆႈငၢႆႈၶႃႈၼေႃႈ။ ၶႃႈမႄႈလုၵ်ႈၼၼ်ႉ ၵီႈၸၢင်ႈလဵင်ႉဝူဝ်းၶႃႈဝႃႈၼၼ် လိူၼ် 50,000 ၶႃႈဝႃႈ။ လိူၼ် 50,000 ၼႆႉ ငိုၼ်း မိူဝ်ႈလဵဝ် ငိုၼ်းမၢၼ်ႈလႅၵ်ႈပေႃးၶႃႈၼႃႇ တေတူၵ်းမွၵ်ႈ 500 100 လႄႈ 10,000 ၼႃႇ တေတူၵ်းမွၵ်ႈ 500 ငိုၼ်းထႆးၼႆႉၶႃႈဝႃႈ တင်းလိူၼ် တင်းလိူၼ်ၼႆႉ လိူၼ် 50,000 ၼႆႉ ဢမ်ႇလဵင်ႉၶဝ်ႈၶႃႈၼေႃႈ။ ၶႃႈပႃးၶဝ်ႈဝၼ်းၼႃႇ ၵွႆးၶႃႈၼၼ်ႉ ထူင်ၶဝ်ႈဝၼ်းၶႃႈ ၼႆႉထူင် ၼႆႉထူင်ၶဝ်ႈဝၼ်းၶႃႈ။ ႁႃလဵင်ႉလုၵ်ႈၼႆႉၵေႃႈ ဢမ်ႇငၢႆႈငၢႆႈၼေႃႈ။ မႃးလဵင်ႉတင်းၽၢႆလူင်ၼႆႉၶႃႈၼႃႇ ၽၢႆလူင် ၼမ်ႉတေႁႅင်ႈဢဝ်ဝႃႈ ၵိုတ်းဢိတ်းဢိတ်းၵူၺ်း ပေႃးမီးၼမ်ဢႃႈ။ ဝူဝ်းၶိူဝ်မႄႈလုၵ်ႈ တူၵ်းႁၢႆတူဝ်ၼူၺ်ႇ။ ၶိူဝ်လဵင်ႉဝူဝ်းပိူၼ်ႈႁိုဝ်ၼႆ ၶိူဝ်ဢဝ်ဝူဝ်းၶိူဝ်ၵႂႃႇမူတ်းၼႆ။